ၵၢၼ်လႆႈၼၼ်ႉ ၸဝ်ႈသြႃႇၶႃႈ တီႈဝတ်ႉ ၼၼ်ႉ ၸဝ်ႈၸၢၵ်ႈၶဝ် ၵူႈၸဝ်ႈ ယူႇၵေႃႈ ၵၢၼ်လိၵ်ႈလၢႆးႁဝ်းၶႃႈၼႆႉ မၼ်းလမ်ႇလွင်ႈ တၢင်းႁူႉ ၵူၼ်းႁဝ်း လွင်ႈလႅၵ်ႈလၢႆႈ ဝႃႈၼႆ ၼႂ်းၵမ်ႇၽႃႇၼႆႉ မၼ်းမီးမႃး ယူႇၵူႈပၢၼ်ပၢၼ်။ မၼုတ်ႉဢၼ်ယူႇၼႂ်းၵမ်ႇၽႃႇတင်းသဵင်ႈၼႆႉ တွၼ်ႈတႃႇသိုပ်ႇသၢင်ႈၵႂၢမ်းသိုပ်ႇပႆ တွၼ်ႈတႃႇပဵၼ်တၢင်းႁူႉတၢင်းၶၢၼ်ႇ ဝႃႈၼၼ် မၼ်း လိၵ်ႈလၢႆးမၼ်းၼႆႉ မၼ်းပဵၼ်တၢင်း မၼ်းပဵၼ်သဵၼ်ႈတၢင်း ပဵၼ်တၢင်း လိၵ်ႈလၢႆးဢၼ်ဝႃႈၼၼ်ႉၶႃႈ မၼ်းမိူၼ်တီႈတႅၼ်း မိူၼ်ႁဝ်းယိပ်းတဵၼ်းဝႆႉ ယိပ်းၾႆးသၢႆဝႆႉ ဢၼ်ၼိုင်ႈ မၼ်းမိူၼ်ႁဝ်းလႆႈယူႇ တႂ်ႈႁူမ်ႈၾႆးၾႃႉ ပိူဝ်ႈလႅတ်ႇ တူၵ်းပၢႆႈယဝ်ႉ တူၵ်းပၢႆႈယဝ်ႉ ၵေႃႈတေမီးသင် တေမီးလိူၼ် ဝႃႈလိူၼ်လူင်းပၢႆႈယဝ်ႉ တေမီးသင် တေမီးၾႆးၾႃႉ ပိူဝ်ႈႁဝ်းၵႂႃႇတႃႈၵႂႃႇတႃႈ လမ်းသိင်ႇ ဢၼ်တေမီးသင် ႁဝ်းၶႃႈတေမီးၾႆးသၢႆဝႆႉၼႆသေ ဢၼ်ၼၼ်ႉၶႃႈယဝ်ႉ။ လိၵ်ႈလၢႆးဝႃႈၼႆႉ မိူၼ်ၼင်ႇၾႆးဢၼ်ႁဝ်းၶႃႈယိပ်းဝႆႉ ၼႂ်းမိုဝ်းႁဝ်းၶႃႈၼႆသေ ႁဝ်းၶႃႈတေလႆႈႁၼ်လႅင်း။ ပေႃးဝႃႈ ႁဝ်းၶႃႈမေႃလိၵ်ႈ ပေႃးႁဝ်းၶႃႈႁူႉလိၵ်ႈ ႁဝ်းၶႃႈလႆႈႁဵၼ်း ႁဝ်းဢၢၼ်ႇပပ်ႉလိၵ်ႈ 10 ပပ်ႉ ပဵၼ်ၽွင်းဝႃႈ ဢၢၼ်ႇလိၵ်ႈမိူင်း 10 မိူင်း။ ဢၼ်ၵႂႃႇလိၵ်ႈမိူင်းၼႆႉ ႁဵတ်းသင်ၼႆ ၵႂႃႇလိၵ်ႈႁဵၼ်း တီႈပိူၼ်ႈ လွင်ႈယူႇလွင်ႈသဝ်း လွင်ႈႁဵတ်းလွင်ႈသၢင်ႈ။ ပေႃးၵႂႃႇလဵပ်ႈႁဵၼ်းမိူင်းပိူၼ်ႈ ၵေႃႈလႆႈႁူႉသင် လႆႈႁူႉၵႂၢမ်းပိူၼ်ႈ။ ၵမ်းလဵဝ် ၼႂ်းၵမ်ႇၽႃႇၼႆႉ ပေႃးလႆႈသိုဝ်ႇသၢၼ်ၵၼ်လႆႈၼႃႇၶႃႈ မီးသင်ၶိုၼ်ႈတၢင်းၶိုၼ်ႈမႃးလႄႈ သမ်ႉမီး AI တၢင်းၶိုၼ်ႈမႃး ၽၢႆႇလင် ပီ 2 ပီမႃးၼႆႉ မိူဝ်ႈလဵဝ် AI တႆးႁဝ်းၶႃႈ ၵေႃႈလုၵ်ႉၽတ်ႉထၼႃႇၶိုၼ်ႈၼႆႉ တေႁဵတ်းၵႂႃႇ ႁႂ်ႈမၼ်းၶဝ်ႈလႆႈၼႂ်းၵမ်ႇၽႃႇ ႁႂ်ႈမၼ်းၶိုၼ်ႈတင်ႈလႆႈၼႂ်းၵမ်ႇၽႃႇ။ ဢၼ်ၼၼ်ႉၵေႃႈ ပဵၼ်တၢင်းၶိုၼ်ႈယႂ်ႇ လွင်ႈလိၵ်ႈတႆးၼႃႇ။ ဝႃႈၸိူင်ႉၼႆလႄႈ လုၵ်ႈႁဵၼ်းႁဝ်း တႃႇတေပဵၼ် လုၵ်ႈႁဵၼ်းႁဝ်းၼႃႇၼႆႉ မၼ်းလမ်ႇလွင်ႈလိၵ်ႈလၢႆး ဝႃႈၼႆလႄႈ သိုပ်ႇယဝ်ႉသိုပ်ႇၼႆႉ ပေႃႈမႄႈၼႆႉ တၢင်း လုၵ်ႈလၢင်းၵၼ်လွင်ႈ ႁူႉၼေႃႈ။ ၵမ်းၼႆႉ ပေႃႈမႄႈလုၵ်ႈဢွၼ်ႇၼႆႉ ၵေႃႈလမ်ႇလွင်ႈၼႃႇ။ ဢဝ်ဝႃႈ ၵိူတ်ႇမႃး ၽၢၼ်ၼႆႉ ၸႃႉပႅတ်ႈ လုၵ်ႈဢွၼ်ႇ ၸႃႉပႅတ်ႈ ပေႃႈမႄႈ ပေႃးယႂ်ႇၶိုၼ်ႈမႃးယဝ်ႉ ၶဝ်ၵေႃႈႁူႉသင်လႄႈ ပဵၼ်ဢပျတ်ႈပေႃႈမႄႈ။ လုၵ်ႈဢွၼ်ႇႁဝ်းၵေႃႈ ပေႃးပဵၼ်တၢင်း ပေႃး 4 ၶိုၼ်ႈပႆယဝ်ႉ ၶဝ်ႁူႉလဵၵ်ႉႁူႉလၢႆးၼႆႉ ၶဝ်မီးၼႆႉ သမ်ႉပဵၼ်ဢပျတ်ႈ လုၵ်ႈဢွၼ်ႇ ႁဵၼ်းႁူႉ ဢဝ်ဝႃႈ ပေႃးဝႃႈ တၢင်းထိုင်တၢင်း ဢႃႇယု 40 ၶိုၼ်ႈပႆယဝ်ႉ 25 ထိုင် 40 ၶိုၼ်ႈပႆၼႆႉ တႃႇတေႁဵၼ်း ႁဵၼ်းႁူႉ ႁႃဝၢၼ်ႈမီး ႁႃၶွပ်ႈၶူဝ်းတီႈလီ။ ပေႃးဝႃႈ တႃႇတေႁႃၶွပ်ႈၶူဝ်းတီႈလီ ႁႃၵူႈမၼ်း ၵူႈၼႆႉ ႁဝ်းမီးၼႃႇ။ ပေႃးႁဝ်းမီးပိၺ်ႇၺႃႇ မီးတၢင်းႁူႉ ႁဝ်းဢမ်ႇလိူၵ်ႈ တေလိူၵ်ႈတၢင်းမႅၼ်ႈၵူၺ်းၼႆႉ ပေႃးဝႃႈ ႁဝ်းဢမ်ႇလိူၵ်ႈႁဵၼ်း ႁဝ်းဢမ်ႇသိုၵ်းသႃႇ။ ပေႃးဝႃႈ သၢၵ်ႈသႃႇၶိုၼ်ႈၵႂႃႇလႆႈ ပဵၼ်ႁၢင်ႈ ၽူႈယိင်းၵေႃႈယဝ်ႉ ၽူႈၸၢႆးၵေႃႈယဝ်ႉ ႁဝ်းတေလႆႈမီးပဝ်ႉမၢႆ။ ၽူႈယိင်းၵေႃႈ တေလႆႈမီးပဝ်ႉမၢႆဢႃႈ၊ ၽူႈၸၢႆးၵေႃႈ တေလႆႈမီးပဝ်ႉမၢႆ ယိူင်းဢၢၼ်း။ ပေႃးမီးတၢင်းႁူႉသင်ၵေႃႈလႆႈ ယႃႇၵႂႃႇဝႃႈသေ ၵႂႃႇဝႃႈၼၼ်ႉ မီးပဝ်ႉမၢႆ ႁဵတ်းၵႂႃႇယဝ်ႉၵေႃႈ ႁူႉလီဝႆႉ ဢမ်ႇမီးပိၺ်ႇၺႃႇ တႃႇတေၵႅပ်ႈတတ်း ဢမ်ႇမီးတၢင်းႁူႉ တႃႇတေၵႅပ်ႈတတ်း ဢၼ်ၼၼ်ႉ ပွင်ႇဝႃႈ ၵေႃႈဢမ်ႇမီးပဝ်ႉမၢႆ။ ၵိူတ်ႇမေႃလဵၵ်ႉမႃး ၸူပ်းမႃးၸၼ်ႉသွင် ပဵၼ်ၵူၼ်းၼမ်ၼႃႇ ပေႃးဝႃႈ ၵေႃႈဢမ်ႇမီးပဝ်ႉမၢႆ တေႁဵတ်းသင် တီႈၵေႃႈဢမ်ႇႁူႉ။ ပေႃးၼၼ်လႄႈ မေႃလဵၵ်ႉလၢႆလၢႆ ဢႃႇယု ဢသၢၵ်ႈ ပၢၼ်ၼၼ်ႉ မၼ်းတူၵ်းၵႂႃႇ ဢဝ် 60 ၵႂႃႇ ပူၼ်ႉၵႂႃႇ ပႅတ်ႈလၢႆလၢႆဢႃႈ ၶႂ်ႈယၢမ်ႈၵၼ်ၼၼ်ႉ ၼႃႇဝႃႈ ပေႃးႁဝ်းၶႃႈယႂ်ႇၶိုၼ်ႈမႃး ႁဝ်းၶႃႈႁဵၼ်း ပေႃးႁဝ်းၶႃႈႁဵၼ်း ႁႅင်းၶိုၼ်ႈမႃးၼႆႉ ႁႃတၢင်းႁူႉ။ ပေႃးမီးတၢင်းႁူႉၼႆႉ ႁႃပဝ်ႉမၢႆ ပဝ်ႉမၢႆၶွင်ဢီႈသင် ၸီးဝိတ်ႉႁဝ်း ၸီးဝိတ်ႉၵဝ်ၼႆႉ ဢဝ်လီႁဵတ်းဢီႈသင် ပုတ်ႉထၸီးဝိတ်ႉၵဝ် ၼပ်ႉဝႆႉလႃႈ 100 ပီ ပေႃးလႆႈ 40 ပၢႆ ႁဝ်းတေလႆႈတင်ႈ ႁဝ်းတေလႆႈမီးဢႃႇမၶၢၼ်ႇ တႃႇဢသၢၵ်ႈလီၸဝ်ႈၵဝ်ႇ။ ပေႃး 40 ၼႆႉ တေလႆႈမီးဢႃႇမၶၢၼ်ႇတူဝ်ၸဝ်ႈၵဝ်ႇယဝ်ႉ။ ၸဝ်ႈၵဝ်ႇမီးၼႃႈတီႈသင် ဢၼ်ဝႃႈဢဝ်ပိူၼ်ႈၽၢၼ်ၼႆႉ ဢမ်ႇမီးၵၢမ်ႇ မၼ်းဢမ်ႇလႆႈမီးၵၢမ်ႇၶႃႈလႃႈ။ ၵၢမ်ႇမၼ်းၼၼ်ႉပဵၼ်ၵၢၼ် ပေႃးမီးၵၢၼ်လီၵေႃႈ တေမီးငိုၼ်း၊ ပေႃးမီးၵၢၼ်လီ တေမီးၼႃႈတႃလီလီ၊ ပေႃးမီးၵၢၼ်လီ ၵူၼ်းၼၼ်ႉမၼ်းယုမ်ႇယမ်၊ ပေႃးၵူၼ်းၼၼ်ႉမၼ်းယုမ်ႇယမ်ပဵၼ်ၼၼ် တေမီးၵူၺ်းၵေႃႉလီ ၵူၺ်းၵေႃႉလီ ၵူၺ်းၵေႃႉလီၼၼ်ႉ ႁဵတ်းသင်လႄႈ ႁဝ်းတေဢဝ်ၵူၺ်းၵေႃႉလီၼႃႇ၊ ၵွပ်ႈဝႃႈႁဝ်းမေႃထတ်းသွင်ဝႃႈ မၼ်းလီႁႃႉ ဢမ်ႇလီ။ ဢၼ်ထတ်းသွင်ဢၼ်လီႁႃႉ ဢမ်ႇလီၼၼ်ႉ ပဵၼ်သင်၊ ၵွပ်ႈပိူဝ်ႈဝႃႈ ႁဝ်းမီးပိၺ်ႇၺႃႇ တၢင်းႁူႉ ႁဝ်းမေႃလီမႄးလႄႈ တၢင်းႁူႉတၢင်းႁၼ် မီးၼၼ်ႉ မီးလၢႆမူတ်း။ ဢဝ်ဝႃႈ ပေႃးႁဝ်းမေႃလီ ပေႃးၶတ်းၸႂ်လီ ဝၼ်းလႂ်လႄႈ ႁဝ်းမီးတၢင်း ႁဝ်းမီးပဝ်ႉမၢႆ။ ပေႃးမီးပဝ်ႉမၢႆၼႆ မိူၼ်ၼင်ႇႁဝ်းၶႃႈ ယူႇတႂ်ႈငဝ်းႁူမ်ႈ လႅင်းလိူၼ်လႄႈ လႅင်းဝၼ်းၼႆႉ ၼင်ႇၶႂ်ႈၶၢမ်ႈၼႆႉ ၶႃႈႁဝ်းၶႂ်ႈဝူၼ်ႉၼႆလႄႈ ၶႃႈၼႆႉ ဝူၼ်ႉၼႆႉ တၢင်း ယူႇၵေႃႈ ဢၼ်လီလၢတ်ႈၼၼ်ႉၼႆႉ မီးၵႃႈၼႆႉၶႃႈ ၶွပ်ႈၶုၼ်းၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင် ၸဝ်ႈၶဝ် လွင်ႈၶွင်သႂ် ၽိတ်ႉသိတႆး ၵွင်သိုၵ်း ၵွင်ယွတ်ႈသိုၵ်း တီႈမႃးႁွင်ႉၼႃႈ ၶေႃႈၵႂၢမ်း ပဵၼ်ပၢင်ၵႅဝ်ႈ ၼႂ်းဝၼ်းၼႆႉၼႃႈၶႃႈ။ ထိုင်မႃးၶၢဝ်းမၢႆႁႃႈ ၽူႈမီးပုၼ်ႈၽွၼ်း ၽူႈၸၢႆးၼင်ႇၾႃႉ တၢင်ႇႁၢႆးငၢၼ်းၼႄ လွင်ႈလႆႈပိုတ်ႇပၢင်သွၼ် ပီ 2026 ယဝ်ႉ ပီႈၼွင်ႉၶႃႈ။